မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ၵူႈၵေႃႉ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 21 လိူၼ်ထီႉ 4 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် ၵႂႃႇတူၺ်း ယူႇၾႃႇ ယူႇရူဝ်ႇပႃႇလိၵ်ႉ ၶၼ်ႈတွၼ်ႈ ပႅတ်ႇၸုမ်း ဢမ်ႇၼၼ်ၵေႃႈ ႁွင်ႉဝႃႈ ၶၼ်ႈတွၼ်ႈ ၶွတ်ႉတႃႇၾၢႆႇၼႄႇ ပွႆးၸႅၼ်ႇထီႉ 2 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ တင်းၼႆႉၶႃႈၼေႃႈ။ မိူဝ်ႈၶမ်ႈဝႃး ရူဝ်းမႃးၵေႃႈ ဢဝ်ပေႉ ၾေႇယၼ်ႇၼွတ်ႉ ၵႂႃႇ 4-1။ ဢၼ်ၼႆႉၵေႃႈ ႁဵတ်းႁႂ်ႈ ၵူႈတင်းသွင်ပွႆး ပဵၼ် ရူဝ်းမႃး ဢဝ်ပေႉၵႂႃႇ 4-2 လႄႈ လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ သီႇမီႇၾၢႆႇၼႄႇ။ ၵူႈပိၵ်ႉမႅတ်ႉ မိူဝ်ႈၶမ်ႈဝႃးၼၼ်ႉၵေႃႈ ပဵၼ် သီႇဝီႇလႃႇ ၼႆၶႃႈၼေႃႈ ဢဝ်ပေႉ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၵႂႃႇ 3-0။ ဢၼ်ၼႆႉၵေႃႈ မိူဝ်ႈဝၢင်း မႅၼ်းယူႇၼၼ်ႉၵေႃႈ တဝ်ႈၵၼ်မႃး 2-2 လႄႈ ႁဵတ်းႁႂ်ႈ ပွႆးၸႅၼ်ႇထီႉ 2 ၼၼ်ႉၵေႃႈ ပဵၼ် သီႇဝီႇလႃႇ ဢဝ်ပေႉၵႂႃႇ 3-0 လႄႈ လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ သီႇမီႇၾၢႆႇၼႄႇ မိူၼ်ၵၼ်။ သပူဝ်ႇတိင်ႇ လိတ်ႉပွၼ်ႇ လႄႈတင်း ၸူႇဝႅၼ်ႇတတ်ႉၵေႃႈ တဝ်ႈၵၼ်ၵႂႃႇ 1-1။ ဢၼ်ၼႆႉၵေႃႈ မိူဝ်ႈပွႆးၸႅၼ်ႇထီႉ 1 ၼၼ်ႉ ပဵၼ် ၸူႇဝႅၼ်ႇတတ်ႉ ဢဝ်ပေႉဝႆႉယူႇ 1-0 လႄႈ ႁဵတ်းႁႂ်ႈ ၵူႈတင်းသွင်ပွႆးၼၼ်ႉ ပဵၼ် ၸူႇဝႅၼ်ႇတတ်ႉ ဢဝ်ပေႉၵႂႃႇ 2-1 လႄႈ လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ သီႇၸုမ်း။ လႄႈ ယူႇၼီႇယၼ်ႇ သီႇၸီႇလွႆးၼၼ်ႉၵေႃႈ သုမ်းပၼ် လီႇဝႃႇၵူႇသဵၼ်ႇ ၵႂႃႇ 1-4။ ဢၼ်ၼႆႉၵေႃႈ ႁဵတ်းႁႂ်ႈ ၵူႈႁူမ်ႈၵၼ်တင်းသွင်ပွႆးၵေႃႈ ပဵၼ် လီႇဝႃႇၵူႇသဵၼ်ႇ ၼႆၶႃႈၼေႃႈ ဢဝ်ပေႉ ယူႇၼီႇယၼ်ႇ သီႇၸီႇလွႆး ၵႂႃႇ 2-5 လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ သီႇၸုမ်း။ ၼႂ်းၶၼ်ႈတွၼ်ႈ သီႇမီႇၾၢႆႇၼႄႇ ဢမ်ႇၼၼ်ၵေႃႈ ႁွင်ႉဝႃႈ ၶၼ်ႈတွၼ်ႈ သီႇၸုမ်းၼႆႉၵေႃႈ လႆႈၶဝ်ႈမႃးၶူပ်းၵၼ် ၵူႈၸုမ်းယဝ်ႉ ၼႆၶႃႈၼေႃႈ။ ၵေႃႈ ၸူႇဝႅၼ်ႇတတ်ႉၵေႃႈ တေၶဝ်ႈၵႂႃႇၺႃးၵၼ်တင်း သီႇဝီႇလႃႇ၊ ရူဝ်းမႃးၼၼ်ႉၵေႃႈ တေၶဝ်ႈမႃးၺႃးၵၼ်တင်း လီႇဝႃႇၵူႇသဵၼ်ႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သပူဝ်ႇတိင်ႇ လိတ်ႉပွၼ်ႇ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ လႄႈတင်း ၾေႇယၼ်ႇၼွတ်ႉ ယဝ်ႉၵေႃႈ ယူႇၼီႇယၼ်ႇ သီႇၸီႇလွႆး ၶဝ်ၸိူဝ်းၼႆႉၵေႃႈ တူၵ်းၸၼ်ႉၵႂႃႇ ၼႆၶႃႈဢေႃႈ။ ဢၼ်ၽၢႆႇတေႃႇလွင်းထုၵ်ႇၵူတ်းမၢႆၶဝ် လႄႈတင်း ၽၢႆႇၶၢတ်ႈလၢမ်း ၽူႈၵတ်ႉၶႅၼ်ႇၶဝ် လႆႈၶၢတ်ႈလၢမ်းဢဝ်ဝႆႉဝႃႈ ပုၼ်ႈတႃႇတေလႆႈၵွၵ်းသူး ဢၼ်ၼႆႉၵႂႃႇထုၵ်ႇယုၵ်ႉပၼ်ပဵၼ်ထီႉၼိုင်ႈၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ တူၵ်းၸၼ်ႉၵႂႃႇ ပဵၼ်ဢၼ်ၼႃႈလီသီလၢႆတႄႉယဝ်ႉ ၼႆၶႃႈၼေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း မိူၼ်ၸိူင်ႉၼင်ႇ မႃႇၵတ်ႉ ရႅတ်ႉၾွတ်ႉ လႄႈတင်း ဝိၵ်ႉတႃႇ ဢူဝ်ႇၶူဝ်ႇ ၼီႇပႃႇၶျီႇၼၼ်ႉၵေႃႈ သၢင်ႈၵႂႃႇၵေႃႈ ႁူၵ်းလုၵ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ မူတ်းတိုတ်ႉတၢင်း တႃႇတေသၢင်ႈၵူဝ်းၵႂႃႇထႅင်ႈယဝ်ႉ ၼႆၶႃႈၼေႃႈ။ ၽူႈလဵၼ်ႈ တိုၵ်ႉလဵၼ်ႈယူႇ ၼႂ်းၶၼ်ႈတွၼ်ႈ သီႇၸုမ်းၼၼ်ႉၵေႃႈ တေမီးတင်း တီႇမႃႇရီႇယႃႇ လႄႈတင်း တီႇပႃႇလႃႇ ၼႆၶႃႈၼေႃႈ။ သၢင်ႈၵႂႃႇယဝ်ႉၵေႃႈ သီႇလုၵ်ႈ ၼႆၶႃႈဢေႃႈ။ ၼႂ်းၶၼ်ႈတွၼ်ႈ သီႇၸုမ်း ပွႆးၸႅၼ်ႇထီႉ 1 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 12 လိူၼ်ထီႉ 5 ပီ 2023 ၼႆၶႃႈၼေႃႈ။ ပွႆးၸႅၼ်ႇထီႉ 2 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 19 လိူၼ်ထီႉ 5 ပီ 2023 ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ဝူၼ်ႉဝႃႈ ၸုမ်းလႂ်တေလႆႈၵွၵ်းသူး ၼႆၶႃႈၼႆၵေႃႈ ၶဝ်ႈမႃးၶွမ်းမႅၼ်ႉ လႄႈ မွၵ်ႇၵၼ်လႆႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။